မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ်တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉဝၼ်းထီႉ 5 5 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်းတႃႇလၢႆႁူဝ်သေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ်လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၶႄႇၸႃးၽႅၼ်ႉ တိုၵ်ႉတူင်ႉၼိုင်ယူႇသဝ်းၼႂ်းၸႄႈဝဵင်းလၢႆးၶႃႈယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ၸုမ်းၶႄႇၸႃးၽႅၼ်ႉ ဢၼ်ႁဵတ်းၵၢၼ်လႅၼ်ၵိၼ်ငိုၼ်းပိူၼ်ႈၼိူဝ်ဢွၼ်ႊလၢႆႊ တီႈၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၼၼ်ႉ တိုၵ်ႉတူင်ႉၼိုင်ႁဵတ်းၵၢၼ်ၶဝ်ယူႇ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 30 4 လိူၼ် ပီ 2025 ၼၼ်ႉ လႆႈႁူႉဝႃႈ ၵူၼ်းဝၢၼ်ႈၶဝ်လႆႈၵႂႃႇၽဵဝ်ႈပႅတ်ႈဢွင်ႈတီႈယူႇၵဝ်ႇ ၸႃးၽႅၼ်ႉတီႈၼိုင်ႈ ၼႂ်းၸႄႈဝဵင်းလၢႆးၶႃႈသေ ၶႄႇၸိူဝ်းၼၼ်ႉတႄႉ လႆႈၶၢႆႉပၢႆႈၵႂႃႇထႅင်ႈတီႈမႂ်ႇယဝ်ႉ ဝႃႈၸိူင်ႉၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတီႈၽူႈသိုဝ်ႇၶၢဝ်ႇဝႃႈ မိူဝ်ႈဝၼ်းထီႉ 30 4 လိူၼ် ပီ 2025 ၼၼ်ႉ ၶဝ်ပၢႆႈၵႂႃႇယဝ်ႉၶႃႈဢေႃႈ။ ဢွင်ႈတီႈမၼ်းတႄႉ တေမီးယူႇသွင်တီႈ။ တီႈၼိုင်ႈၼႆႉ ၶဝ်တိုၵ်ႉပၢႆႈမႂ်ႇမႂ်ႇၵူၺ်း၊ ပၢႆႈၵႂႃႇမိူဝ်ႈဝၼ်းထီႉ 30 4 လိူၼ် ပီ 2025 ပဵၼ်တီႈၽၢႆႇၸၢၼ်း ဝၢၼ်ႈၽႃဝွင်ႇ၊ ၽၢႆႇတူၵ်း ၼွင်ၵိုၼ်၊ ၽၢႆႇဢွၵ်ႇ လွႆႁၢင်းၵၢင် လႄႈ ဝၢၼ်ႈၸလၢႆးၶုမ်ႇ ၼႂ်းၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း။ ထႅင်ႈတီႈၼိုင်ႈသမ်ႉ ၶဝ်ပၢႆႈႁိုင်ယဝ်ႉ ၸိူဝ်းၶဝ်ၼၼ်ႉ သမ်ႉလုၵ်ႉတၢင်းဝၢၼ်ႈပၢင်ႇသေ ၶၢႆႉမႃးယူႇတီႈဝၢၼ်ႈမႂ်ႇၼွင်ၵိုၼ် ၼွင်တဝႄး ဢိူင်ႇဝၢၼ်ႈထီႇ မၼ်းပဵၼ်တီႈႁိမ်းၵျွင်းဝၢၼ်ႈၶိူင်ႇ။ မိူဝ်ႈၵူႈပွၵ်ႈ ႁိမ်းၸမ်ၼမ်ႉႁူးၶႄႇ ၽၢႆႇၸၢၼ်းဝၢၼ်ႈၽႃဝွင်ႇ။ ဝၢႆးၼၼ်ႉ ၶဝ်ၶိုၼ်းၶၢႆႉမႃးယူႇထႅင်ႈတီႈၽၢႆႇၸၢၼ်း ၸလၢႆးလွႆ ၽၢႆႇဢွၵ်ႇဝၢၼ်ႈၽႃဝွင်ႇၶႃႈဢေႃႈ။ တီႈၼၼ်ႈတႄႉ ၶဝ်ယူႇလႆႈ 5 ဝၼ်းၵူၺ်း ၶိုၼ်းၶၢႆႉၵႂႃႇထႅင်ႈတီႈၼိုင်ႈယဝ်ႉ။ ၵွပ်ႈဝႃႈ ၶဝ်တေငိၼ်းၶၢဝ်ႇသိုၵ်းမၢၼ်ႈတေၶဝ်ႈထတ်းၸွမ်းၼၼ်ႉၼႆလႄႈ ၶဝ်ၼႅတ်ႈၶၢႆႉတီႈၶဝ်။ ဢွင်ႈတီႈၶဝ်ယူႇၼႆႉ တေဢမ်ႇၸႂ်ႈပိူင်တၢႆ ၶဝ်တေယူႇမွၵ်ႈ 1 လိူၼ် 2 လိူၼ်ၼႆႉသေ ၶၢႆႉတိၵ်းတိၵ်း ဝႃႈၸိူင်ႉၼင်ႇၼႆ။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈၵေႃႈလၢတ်ႈဝႃႈ တီႈၶဝ်ႁဵတ်းၵၢၼ်ၼႆႉ တေတင်ႈဝႆႉၸၢၵ်ႈၾႆးလူင်ၵွၼ်ႇ။ ၽၢႆႇဢဝ်ႁူမ်ႇလူမ်ႈၶဝ်တႄႉ တေမီးယူႇသၢမ်ၸၼ်ႉသၢမ်ထၢပ်ႈ။ ၼႂ်းသုတ်း ဢၼ်ပႂ်ႉႁိမ်းတီႈၶဝ်ယူႇၵမ်းသိုဝ်ႈၼၼ်ႉ ပဵၼ်သိုၵ်းဝႃႉၵမ်းလဵဝ်။ ထႅင်ႈၸၼ်ႉမၢႆသွင်သမ်ႉ တေပဵၼ်သိုၵ်းပျီႇတူႉၸိတ်ႉဝၢၼ်ႈပၢင်ႇ 758။ ယဝ်ႉၵေႃႈ ၵူၼ်းဢၼ်လႆႈထုၵ်ႇတဵၵ်းတဵင် ႁွင်ႉမႃးႁဵတ်းပဵၼ်ၵူၼ်းယွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊၼၼ်ႉ ၵမ်ႈၼမ်ပဵၼ်ၸၢဝ်းၶႄႇ ဝႅတ်ႉၼၢမ်း လၢဝ်း လႄႈ တေမီးတၢင်ႇၸၢဝ်းၶိူဝ်းထႅင်ႈဢေႃႈ။ ၸိူဝ်းၶဝ်ၼၼ်ႉ တေလႆႈလႅၼ်ငိုၼ်းၼွၵ်ႈမိူင်း 1 ဝၼ်းၼႆႉ ပၢၵ်ႇသႅၼ်။ သင်ဝႃႈဢမ်ႇလႅၼ်လႆႈၼႆ ၺႃးပေႃႉထုပ်ႉသဵင်ႁွင်ႉႁႆႈၶဝ် ပေႃးပၼ်းလူင်ဝႆႉ။ ပေႃးၶဝ်ပၢႆႈၵႂႃႇၼႆ ၸွမ်းၸိူဝ်းဢွင်ႈတီႈၶဝ်ယူႇသဝ်းၼၼ်ႉ တေမၢၵ်ႇမိူဝ်ႇ သမ်ႉပေႃးပဵၼ်ယုၵ်ႉယၵ်ႉလူင်ၵႂႃႇၵူႈတီႈ ႁဵတ်းႁႂ်ႈသိင်ႇဝႅတ်ႉလွမ်ႉဝူၺ်ႇႁၢင်ႈလႄႈလူႉၵွႆ။ လႆႈႁူႉဝႃႈ သင်မီးၸုမ်းၶႄႇၸႃးၽႅၼ်ႉမႃးထၢင်ႇသဝ်းဝႆႉတီႈလႂ်ၵေႃႈ ၶဝ်ၸၢင်ႈၵူၼ်းဝၢၼ်ႈႁိမ်းႁွမ်းၼၼ်ႉ ၵႂႃႇပႂ်ႉယၢမ်းပၼ်ထႅင်ႈသေ တွၼ်ႈတႃႇလွင်ႈၵိၼ်ယမ်ႉၶဝ်ၼႆၵေႃႈ တေႁႃသိုဝ်ႉၼိူဝ်ႉမူ ၼိူဝ်ႉၵႆႇ ၼိူဝ်ႉလႅင်ၸွမ်းဝၢၼ်ႈ ၶဝ်တေပၼ်ၵႃႈၶၼ်သုင်သုင်။ ပေႃးၶဝ်မႃးသိုဝ်ႉၵုၼ်ႇၸိူဝ်းၼႂ်းဝဵင်းၵေႃႈ ၶဝ်ဢမ်ႇသဵတ်ႈပၼ်ၶၼ်ယႂ်ႇသေ သိုဝ်ႉမိူဝ်းတင်းၼမ်။ ၵူၼ်းၶၢႆၵေႃႈ မၢင်ၵိူဝ်းလႆႈၶၢႆၵႃႉလႄႈ သႂ်ႇၸႂ်ၶၢႆပၼ်ၶဝ် ၵွပ်ႈဝႃႈလႆႈၶၼ်ၵႃႉ။ ပေႃးပဵၼ်ၵူၼ်းမိူင်းၵႂႃႇသိုဝ်ႉၼႆ လႆႈသိုဝ်ႉၶၼ်ၵႃႉမိူၼ်ၶဝ်လႄႈ လႆႈဝႃႈတုမ်ႉတိူဝ်ႉပႃးၵူၼ်းပိုၼ်ႉတီႈ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၶူဝ်ၽႅၼ်ၵဝ်ႇ တီႈတၢင်းၶဝ်ႈဝဵင်းၵုၼ်လူင်ၼၼ်ႉ ပိုတ်ႇၶိုၼ်းယဝ်ႉ ဝႃႈၸိူင်ႉၼင်ႇၼႆ။ တႄႇႁူဝ်လိူၼ်မေႇၼႆႉမႃး ၵၢၼ်မႄးၵုမ်းၶိုၼ်းၶူဝ်ၽႅၼ်ၵဝ်ႇ ယဝ်ႉတူဝ်ႈၵႂႃႇလီငၢမ်းသေ လူတ်ႉၶိူင်ႈၵႃးဢွၼ်ႇၸိူဝ်းၼႆႉ တေလတ်းၽၢၼ်ႇတီႈၶူဝ်ၽႅၼ်ၵဝ်ႇ ဢၼ်မီးတီႈတၢင်းၶဝ်ႈဝဵင်းၵုၼ်လူင်ၼၼ်ႉလႆႈယဝ်ႉ။ ယၢမ်းလဵဝ် ၶဝ်ၶိုၼ်းဢဝ်ၽႅၼ်ႇလဵၵ်းဢၼ်သႅၼ်းၼႃၼၼ်ႉႁႄ ၵုမ်းဝႆႉၶိုၼ်း။ ၵႃးဢွၼ်ႇလႄႈလူတ်ႉၶိူင်ႈၸိူဝ်းၼႆႉတႄႉ ၵႂႃႇမႃးလႆႈယူႇ၊ ၵႃးလူင်တႄႉပႆႇလႆႈ။ ၶဝ်မႄးပၼ်ၶိုၼ်းၸိူင်ႉၼႆၵေႃႈ ၸိူဝ်းႁဝ်းၵူၼ်းမိူင်းၵႂႃႇမႃးငၢႆႈဢိတ်းၼိုင်ႈ၊ ဢမ်ႇပေႃးလႆႈပၼ်ႇၵႂႃႇတႆႇၶူဝ်ၵႆယဝ်ႉ။ ပေႃးပဵၼ်ၵႃးလူင်တၢင်ႇၵုၼ်ႇတႄႉ လူဝ်ႇလႆႈလတ်းၶူဝ်မႂ်ႇၼၼ်ႉၵူၺ်း။ ၵူၼ်းပိုၼ်ႉတီႈဝဵင်းၵုၼ်လူင်လၢတ်ႈၼႄၸိူင်ႉၼင်ႇၼႆ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၶၢဝ်းတၢင်းလိူၼ်လဵဝ်ၵူၺ်း ၵူၼ်းမိူင်းလႆႈတၢႆယွၼ်ႉသိုၵ်းမၢၼ်ႈ ၸမ်ပၢၵ်ႇၵေႃႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဝၼ်းထီႉ 30 4 လိူၼ် ပီ 2025 ယၢမ်းတၢမ်းၶမ်ႈ ၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဢွၵ်ႇဝႃႈ ၼႂ်းၶၢဝ်းတၢင်းလိူၼ်ဢေႇပရႄႇၼႆႉၵူၺ်း ၵူၼ်းမိူင်းလႆႈတၢႆယွၼ်ႉသိုၵ်းမၢၼ်ႈၶႃႈႁႅမ်တၢႆ မီးၵႂႃႇ 96 ၵေႃႉ။ တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 30 4 လိူၼ် ပီ 2025 သိုၵ်းမၢၼ်ႈၸႂ်ႉလၢႆးတၢင်းၵူႈၽၢႆႇၽၢႆႇသေ ၶႃႈႁႅမ်တၢႆၵူၼ်းမိူင်း တၢင်းပတ်းပိုၼ်ႉမိူင်းႁူမ်ႈတုမ် ၼၢင်းယိင်း 48 ၵေႃႉ ၵူၼ်းၸၢႆး 48 ၵေႃႉ ၼႂ်းၼၼ်ႉ လုၵ်ႈဢွၼ်ႇ ဢႃႇယုပႆႇတဵမ် 18 ပီ တႃႇ 21 ၵေႃႉ လႄႈ ၵူၼ်းမိူင်းတႃႇ 72 ၵေႃႉ လႆႈတၢႆယွၼ်ႉမၢၵ်ႇၶိူင်ႈမိၼ်သိုၵ်းမၢၼ်ႈ ၼမ်လိူဝ်ပိူၼ်ႈသုတ်း ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ပၢင်တႅမ်ႈတွပ်ႇလိၵ်ႈတႆး တူင်ႇဝဵင်းလၢႆးၶႃႈ ပွၵ်ႈၵမ်း 29 ဝၼ်းထီႉ 4 5 လိူၼ် ပီ 2025 လိူၼ် 6 မႂ်ႇ 8 ၶမ်ႈ ယူႇတီႈသင်ႇၶႃႇၸဝ်ႈဢွၼ်ႁူဝ် ၸတ်းႁဵတ်းပၢင်တႅမ်ႈတွပ်ႇလိၵ်ႈ ၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး ၶၢဝ်းမႂ်ႇ ၼႂ်းတူင်ႇဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း မီးလုၵ်ႈႁဵၼ်းၶဝ်ႈတွပ်ႇ ၼပ်ႉႁူဝ်ႁဵင်။ ၸဝ်ႈၶူးၵေႃးသၼ်ႇလ ၽူႈမၢႆၾိင်ႈငႄႈပုတ်ႉထ လႄႈ လိၵ်ႈလၢႆးတႆး လၢတ်ႈဝႃႈ ပီၼႆႉ ၼႂ်းဝဵင်းတႄႉ ႁူမ်ႈၵၼ်ပႅတ်ႇပၢင်သေတွပ်ႇ တီႈၵျွင်းႁူၺ်ႈယဵၼ် မီးလုၵ်ႈႁဵၼ်း 370 ၵေႃႉ၊ တီႈၵျွင်းဝၢၼ်ႈၸႅၼ်ႈ ဢိူင်ႇပုင်ႇတႂ်ႈၵေႃႈ ႁူမ်ႈၵၼ်လၢႆပၢင်သေ မႃးတွပ်ႇတီႈလဵဝ် မီးလုၵ်ႈႁဵၼ်း 300 ပၢႆ။ မၢင်တီႈၵေႃႈ တွပ်ႇႁင်းၵူၺ်း ၸိူဝ်းၼႆႉၵေႃႈ မီးထႅင်ႈလၢႆလၢႆတီႈ။ ဝၼ်းတွပ်ႇလိၵ်ႈမၼ်းတႄႉ မႅၼ်ႈဝၼ်းလဵဝ် ၶၢဝ်းယၢမ်းလဵဝ်ၵၼ် ၶေႃႈထၢမ်ၵေႃႈ ဢၼ်လဵဝ်ၵၼ်မူတ်းမူတ်း ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။